ၶေႃႈသင်ႇၵႂၢမ်းသွၼ် ၸဝ်ႈၶူးမေႃလူင်ၶမ်းမၢႆ ထမ်ႇမသႃႇမိ။ ၼိုင်ႈ၊ ပဵၼ်ၵူၼ်းမေႃလၢတ်ႈၵႂၢမ်း ဢၼ်ဝႃႈၼၼ်ႉ မၼ်းဢမ်ႇလၢတ်ႈၶေႃႈၵႂၢမ်း ဢၼ်တေၸၢင်ႈမီးပၼ်ႁႃ။ ထိုင်တီႈဝႃႈ မီးပၼ်ႁႃမႃးၵေႃႈ မၼ်းတေမေႃလၢတ်ႈႁႂ်ႈပၼ်ႁႃၼၼ်ႉ ဢေႇလူင်းယွမ်းလူင်းယဝ်ႉ။ သွင်၊ ပတ်ႉၶႅပ်းသေလႄႈ လူင်းၵႂႃႇၼႂ်းၼမ်ႉၼႆႉ ဝႃႈၵႂႃႇႁႃပႃၼႆ တင်းဝၼ်းလႄႈ ဢမ်ႇလႆႈပႃသေတူဝ်ၼႆႉ မၼ်းဢမ်ႇၸႂ်ႈၵူၼ်းႁႃပႃ။ ၵူၼ်းၵေႃႉၼႆႉ ပဵၼ်ၵူၼ်းယႃႉၼမ်ႉၶုၼ်ႇ ပဵၼ်ၵူၼ်းတဝ်ၼမ်ႉၶုၼ်ႇၵူၺ်း။ သူႁၵ်ႉၸိူဝ်ႉၸၢတ်ႈ ဢၼ်ဝႃႈၼႆႉ သူႁၵ်ႉသုၼ်ႇတူဝ်သူႁႃႉ သူႁၵ်ႉတႄႉတႄႉႁႃႉၼႆ သူလူဝ်ႇလႆႈဝူၼ်ႉ။ သၢမ်၊ သင်ဝႃႈ ၶႂ်ႈႁႂ်ႈၸိုင်ႈမိူင်းႁဝ်း ၶိုၼ်ႈယႂ်ႇမႂ်ႇသုင်ၼႆၸိုင် ၼႂ်းၵႃႈၵူၼ်းလႃႇၵၼ် သႄႉၵၼ်ၼၼ်ႉ ယႃႇပေႁႂ်ႈပႃးၸဝ်ႈၵဝ်ႇ။ သီႇ၊ ၵူၼ်းမီးၸႂ်ၵူဝ်ၼႆႉ ၵႂႃႇတွင်းပၢၼ်ႇပိူၼ်ႈဢမ်ႇလႆႈ။ ၵူၼ်းၵေႃႉၵႂႃႇတွင်းပၢၼ်ႇၵေႃႈလီ ၵူၼ်းၵေႃႉပွႆႇဝၢင်းပၼ်ၵေႃႈလီ ၶႃသွင်ၵေႃႉၼႆႉ ပဵၼ်ၵူၼ်းႁတ်းႁၢၼ်။ ၵူၼ်းၵူဝ်ၼႆႉ ဢမ်ႇႁတ်းယွမ်းတၢင်းၽိတ်း ဢမ်ႇႁတ်းပွႆႇဝၢင်းၶႂၢင်ႉပၼ်။